မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တႆးၵေႃႉၵူႈၵေႃႉၶႃႈ မႂ်ႇသုင်ၶႃႈ။ ၶႃႈ သြႃႇမိူင်းလီ ၵဵင်းမႆႇ ဢွၵ်ႇလၢႆးၵၢၼ် တူၺ်းမၢႆၸၢၵ်ႈလၢတ်ႈ လႄႈ ပၼ်တၢင်းႁူႉ။ မိူဝ်ႈၼႆႉ ၶႃႈတေဢဝ်တၢင်းႁူႉ ၵပ်းၵၢႆႇလူၺ်ႈ လွင်ႈယူႇလွင်ႈသဝ်း ပုၼ်ႈတႃႇႁဝ်းတေပဵၼ်ၵူၼ်းမၢၵ်ႈၵူၼ်းမီး ငၢႆႈငၢႆႈ ပဵၼ်လွင်ႈၵျၢမ်းလေႃးၵ။ ၵျၢမ်းလေႃးၵ ၼႂ်းလေႃးၵ ၶူင်းၵၢင် ၼႂ်းမိူင်းၵူၼ်း ပေႃးမီးၼမ်ႉ ပေႃးမီးလူမ်း ၵေႃႈယူႇလႆႈ။ တီႈလႂ်မီးလူမ်း တီႈလႂ်မီးၼမ်ႉ ယူႇလႆႈဢေႃႈၶႃႈ။ ၵူၼ်းမိူဝ်ႈၵွၼ်ႇ တင်းဝၢၼ်ႈတင်းမိူင်းၵေႃႈ ၵႂႃႇတူၺ်းတီႈမီးမႄႈၼမ်ႉယႂ်ႇ ၸွမ်းၽင်ႇၼမ်ႉတင်းသွင်ၽၢႆႇ ပဵင်းလီ ၽုၵ်ႇသွမ်ႈသင်ၵေႃႈလႆႈ။ လူမ်းၼႆႉမီးၵူႈတီႈ ၵူၺ်းၵႃႈလူဝ်ႇမီးၼမ်ႉလီ။ မိူဝ်ႈၼႆႉ ဢၼ်တီႈၽုၺ်ႇမႃးႁူပ်ႉၺႃးသႂ်ႇ သြႃႇမိူင်းလီ လၢတ်ႈလွင်ႈၼႆႉ လႆႈဝႃႈပဵၼ်ၵူၼ်းလၢပ်ႈလီ လႆႈဝႃႈပဵၼ်ၵူၼ်းၵၢမ်ႇလီတႄႉတႄႉ။ ပေႃးဝႃႈႁဝ်းၶႃႈလႆႈႁူႉပိူၼ်ႈလၢတ်ႈၼႄ ပေႃးႁဝ်းၶႃႈလႆႈႁူႉပိူၼ်ႈလၢတ်ႈၼႄ ႁဝ်းၵေႃႈတေလႆႈသတိ။ ပေႃးႁဝ်းမီးၵူၼ်းလၢတ်ႈပၼ်ႁဝ်း ႁဝ်းၵေႃႈတေလႆႈသတိ။ ၶေႃႈထီႉၼိုင်ႈၶႃႈ ၶေႃႈထီႉၼိုင်ႈ ၶေႃႈထီႉၼိုင်ႈၼႆႉ ၼမ်ႉ ပွင်ႇဝႃႈငိုၼ်း ငိုၼ်း ပွင်ႇဝႃႈၼမ်ႉ။ ၼမ်ႉၼႆႉ ဢမ်ႇလိုဝ်ႈ ဢမ်ႇသဝ်း ဢမ်ႇၵိုတ်း ဢမ်ႇၼိမ် မၼ်းလႆယူႇတႃႇသေႇ မၼ်းၵႂႃႇယူႇတႃႇသေႇ။ ၼမ်ႉၼႆႉ မိူၼ်ငိုၼ်းၶႃႈ။ ငိုၼ်းၵေႃႈမိူၼ်ၼၼ်ၶႃႈ။ ငိုၼ်းၵေႃႈ လႆယူႇတႃႇသေႇ တူင်ႉယူႇတႃႇသေႇ ၵႂႃႇယူႇတႃႇသေႇ။ ငိုၼ်းတင်းၼမ်ႉၼႆႉ မိူၼ်ၵၼ်ၶႃႈ။ ပေႃးမီးၼမ်ႉၵေႃႈမီးငိုၼ်း ပေႃးမီးငိုၼ်းၵေႃႈမီးၼမ်ႉ။ ပေႃးၵူၼ်းႁဝ်း ယူႇၸပ်းပၢင်ႇလၢႆႇ ဢၼ်ၼၼ်ႉတႄႉ ငိုၼ်းမီးၼႂ်းၼမ်ႉ လူဝ်ႇႁႃပူႁႃပႃ မႃးၶၢႆၵေႃႈလႆႈငိုၼ်း။ သင်ဝႃႈၵူၼ်းႁဝ်းယူႇၸွမ်းၽင်ႇၼမ်ႉ ႁဝ်းၽုၵ်ႇသွမ်ႈသင်ၵေႃႈလီ ၽုၵ်ႇၽၵ်းၽုၵ်ႇၶဝ်ႈ မၢၵ်ႇၶဝ်ႈတဝ်ႈၼမ်ႉၵေႃႈ ဢႃးၵူဝ်းၼမ်ႉ ပိုင်ႈၼမ်ႉ ၵေႃႈလႆႈၵိၼ်။ ၵမ်းၼႆႉ သင်ဝႃႈႁဝ်းယူႇတီႈႁိူၼ်းႁဝ်း ႁဝ်းဢဝ်ၼမ်ႉ မႃးဝႆႉၼႃႈႁိူၼ်းႁဝ်း ၼၼ်ႉၵေႃႈပွင်ႇဝႃႈ ငိုၼ်းလႆႈလီ မိူၼ်တင်းႁဝ်းၽုၺ်ႇလၢပ်ႈငိုၼ်း။ ၼမ်ႉၼႆႉ ႁဵတ်းႁႂ်ႈမၼ်းတူၵ်း သေႃႉသေႃႉ ႁႂ်ႈမၼ်းလႆယူႇတႃႇသေႇ ႁႂ်ႈမၼ်းလႆၶဝ်ႈဝၢၼ်ႈၼႃႇ ႁႂ်ႈမၼ်းလႆၶဝ်ႈဝၢၼ်ႈ ၼၼ်ႉပွင်ႇဝႃႈ ငိုၼ်းလႆၶဝ်ႈ ၼမ်ႉလႆၶဝ်ႈ။ ပိူၼ်ႈႁဵတ်းပုင်ႇၸၢမ်မႃး မိူၼ်ၸိူင်ႉၼင်ႇၼမ်ႉတူၵ်းၼၼ်ႉ မိူၼ်ၼင်ႇၼမ်ႉတူၵ်းၼၼ်ႉ ႁႂ်ႈလႆၶဝ်ႈႁိူၼ်း ဢၼ်ၼၼ်ႉၼႃႇ ငိုၼ်းလႆလီ။ ပေႃးႁဝ်းၶႃႈလဵင်ႉပႃ တူႈပႃႁဝ်း ႁႂ်ႈဝႆႉၼႃႈႁိူၼ်း ပေႃးဝႃႈပႃၼၼ်ႉ ႁဵတ်းႁႂ်ႈၼမ်ႉတူင်ႉတႃႇသေႇ ၼမ်ႉၵေႃႈႁႂ်ႈလႆတႃႇသေႇ။ တီႈမိူင်းထႆးၼႆႉ ပိူၼ်ႈႁဵတ်းၼမ်ႉ မိူၼ်ၼင်ႇၼမ်ႉတူၵ်းၼၼ်ႉ သေႃႉသေႃႉ တူၵ်းၼႂ်းတူႈပႃ မၼ်းၶိုၼ်းလူတ်ႇၶိုၼ်ႈၼႂ်းတူႈ ၶိုၼ်းတူၵ်းၶိုၼ်ႈၼႂ်းတူႈ ယဝ်ႉၵေႃႈ ပိူၼ်ႈမီးၾႆးဢၼ်ႁဵတ်းႁႂ်ႈဢွၵ်ႉသီႇၵျႅၼ်ႇမၼ်း ၼမ်ႉမၼ်းပုင်ႈလိူတ်ႇဝႆႉတႃႇသေႇ။ ၸိူင်ႉၼႆၼႆႉ ပွင်ႇဝႃႈလၢပ်ႈငိုၼ်းလီ။ ၼမ်ႉပွင်ႇဝႃႈငိုၼ်း ငိုၼ်းပွင်ႇဝႃႈၼမ်ႉ။ ၵမ်းၼႆႉ ပေႃးဝႃႈႁဝ်းၶႃႈ ၶေႃႈထီႉသွင်ၼႃႇ ၶေႃႈထီႉသွင် ၶေႃႈထီႉသွင်ၼႆႉ ပေႃးႁဝ်းပဵၼ်ၵူၼ်းလၢတ်ႈၵႂၢမ်း ပေႃးႁဝ်းပဵၼ်ၵူၼ်းဢၢၼ်ႇၶၢဝ်ႇ ပေႃးႁဝ်းပဵၼ်ၵူၼ်းလၢတ်ႈလွင်ႈႁႂ်ႈပိူၼ်ႈယုမ်ႇယမ် ပေႃးႁဝ်းပဵၼ်ၵူၼ်းလၢတ်ႈႁႂ်ႈပိူၼ်ႈထွမ်ႇႁဝ်း တၢင်းလင်ႁဝ်းၼႆႉ ယႃႇပေႁႂ်ႈပဵၼ်ၼမ်ႉ။ တၢင်းလင်ႁဝ်းၼႆႉ ယႃႇပေႁႂ်ႈပဵၼ်ၼမ်ႉ။ ပေႃးဝႃႈ ဢဝ်ၼမ်ႉမႃးဝႆႉတၢင်းလင်ၼႆႉ မၼ်းဢမ်ႇၼိမ်။ ႁဝ်းတေပဵၼ်ၵူၼ်းဢမ်ႇယုမ်ႇတူဝ်ၵဝ်ႇ ဢမ်ႇယုမ်ႇၼမ်ႉၵတ်ႉတူဝ်ၵဝ်ႇ။ ႁဝ်းပဵၼ်ၵူၼ်းဢမ်ႇမီးတၢင်းမၼ်ႈၸႂ်တူဝ်ၵဝ်ႇ။ ၵွပ်ႈပိူဝ်ႈဝႃႈ ၼမ်ႉၼႆႉ လႆယူႇတႃႇသေႇ။ တၢင်းလင်ႁဝ်းၼႆႉ တၢင်းလင်ႁဝ်း ဢၼ်ႁဝ်းလၢတ်ႈၵႂၢမ်းၼႆႉ ယႃႇပေဢဝ်ၼမ်ႉ ႁၢင်ႈၼမ်ႉတူၵ်း ႁၢင်ႈၼမ်ႉသင်ၵေႃႈယဝ်ႉ ယႃႇပေဢဝ်မႃးဝႆႉတၢင်းလင်။ ပေႃးဢဝ်ဝႆႉတၢင်းလင်ၼႆႉ ပဵၼ်ၵူၼ်းဢမ်ႇမၼ်ႈၸႂ်ၼႂ်းတူဝ်ၵဝ်ႇ။ ၵွပ်ႈပိူဝ်ႈဝႃႈ ၼမ်ႉၼႆႉမၼ်းၼိမ်။ မၼ်းလႆယူႇတႃႇသေႇ။ ၼႂ်းႁွင်ႈၼွၼ်းႁဝ်း ၼႂ်းလုၵ်းၼွၼ်းႁဝ်း ႁူဝ်ၼွၼ်းႁဝ်း ယႃႇပေဢဝ်ႁၢင်ႈၼမ်ႉလႆၼမ်ႉတူၵ်း တိတ်းဝႆႉလႃးလႃး။ ၵွပ်ႈပိူဝ်ႈဝႃႈ ၼမ်ႉၼႆႉ မၼ်းဢမ်ႇၼိမ် မၼ်းလႆယူႇတႃႇသေႇ။ ဢၼ်ၼႆႉ လွင်ႈၼမ်ႉလႄႈငိုၼ်းမိူၼ်ၵၼ်၊ ငိုၼ်းလႄႈၼမ်ႉမိူၼ်ၵၼ်။ ၵမ်းၼႆႉ မႃးထိုင်ၶေႃႈထီႉသၢမ်၊ ပေႃးၽႂ်ၶႂ်ႈႁႂ်ႈၵၢၼ်လီ ၵၢၼ်လီၼႃႇ ၼႃႈၵၢၼ်လီ၊ ပေႃးၽႂ်ၶႂ်ႈမီးၼႃႈၵၢၼ်လီ ဢဝ်ပဵၼ်ထၢတ်ႈပုင်ႇၵေႃႈလႆႈ၊ ႁၢင်ႈတႅမ်ႈ ႁၢင်ႈၶဵၼ် ႁၢင်ႈတႅမ်ႈၵေႃႈလႆႈ၊ ပဵၼ်ဢုတ်ႇၵေႃႈလႆႈ၊ ပဵၼ်လိၼ်ၵေႃႈလႆႈ၊ ပဵၼ်မႆႉၵေႃႈလႆႈ၊ ပဵၼ်တွင်းၵေႃႈလႆႈ၊ ပဵၼ်လဵၵ်းၵေႃႈလႆႈ၊ ပဵၼ်ငိုၼ်းၵေႃႈလႆႈ၊ ႁႂ်ႈဢဝ်ႁၢင်ႈၵူၼ်းၶီႇမႃႉ။ ၼႂ်းတႆးႁဝ်းၼႆႉ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁေႃၶမ်းလူင် ၸဝ်ႈသိူဝ်ၶၢၼ်ႇ ၽြႃးမႁႃႇရႃႇၸႃႇ ၶီႇမႃႉႁႄႉယဝ်ႉ ၸုၵ်းဝႆႉၼၼ်ႉ ဢဝ်ႁၢင်ႈၸိူင်ႉၼၼ်။ သင်ဝႃႈ ဢမ်ႇမီးႁၢင်ႈၵူၼ်း မီးႁၢင်ႈမႃႉလၢႆလၢႆၵေႃႈလႆႈ၊ ၵူၺ်းၵႃႈ ပေႃးပဵၼ်မႃႉလၢႆလၢႆၼႆ တေပၼ်ၽွၼ်းလီလွင်ႈဝႆးၼႃႇ ဝႆး ဝႆးယဝ်ႉၵေႃႈ ၵၢၼ်လီၼႃႇ။ ပေႃးပဵၼ်မႃႉလၢႆလၢႆ ပေႃးပဵၼ်မႃႉလၢႆလၢႆသမ်ႉ လူဝ်ႇလႆႈမီးပႅတ်ႇတူဝ်ၶႃႈၼႃႇ။ ပေႃးပဵၼ်မႃႉလၢႆလၢႆသမ်ႉ တေလႆႈမီးပႅတ်ႇတူဝ်၊ မႃႉၼႆႉပႅတ်ႇတူဝ် ႁၼ်ႁူဝ်မၼ်းၶဝ်ႈႁိူၼ်းၶႃႈၼႃႇ။ ဢၼ်ၼႆႉ ႁဵတ်းႁႂ်ႈၼႃႈၵၢၼ်လီၸႃႉ ၼႃႈၵၢၼ်လီၶိုၼ်ႈ။ ပေႃးႁဝ်းဢဝ်ႁၢင်ႈမႃႉ မႃးၸပ်းဝႆႉတီႈၽႃႁိူၼ်းႁဝ်းၼႆ ႁႂ်ႈႁူဝ်မၼ်းၶဝ်ႈႁိူၼ်းၶႃႈၼႃႇ။ ယဝ်ႉၵေႃႈ ႁၢင်ႈဢၼ်တေႁဵတ်းႁႂ်ႈႁိူၼ်းႁဝ်းလၢပ်ႈလီ၊ ပေႃးႁဝ်းလုၵ်ႉတၢင်းၼွၵ်ႈႁိူၼ်း ႁဝ်းတေၶဝ်ႈၸူးႁိူၼ်းႁဝ်း ၽၢႆႇၶႂႃမိုဝ်းႁဝ်းၼၼ်ႉ ၽၢႆႇၶႂႃမိုဝ်းၼႃႇ ႁႂ်ႈဢဝ်မၢၼ်ႇၸမ်ႈၶႅမ်ႉၶႅမ်ႉ ဝႆႉတီႈၽႃ။ မၢၼ်ႇၸမ်ႈၼၼ်ႉ ပေႃးၶဝ်ႈမႃးယူႇၽၢႆႇၶႂႃမိုဝ်း ဢၼ်ၼႆႉ ႁိူၼ်းၼၼ်ႉပဵၼ်ႁိူၼ်းမၢၵ်ႈမီး ပဵၼ်ႁိူၼ်းမၢၵ်ႈမီး ၵၢၼ်မၢၵ်ႈမီးလီ ငိုၼ်းၶမ်းလီ ၸူႉလႆႈ ႁွမ်လႆႈ ၵဵပ်းလႆႈ ၸူႉငိုၼ်းၸူႉၶမ်းလႆႈ ႁွမ်ငိုၼ်းႁွမ်ၶမ်းလႆႈ ၵၢၼ်မၢၵ်ႈမီးၶိုၼ်ႈလီ။ ဢၼ်ၼႆႉပဵၼ် ပေႃးႁဝ်းလုၵ်ႉတၢင်းၼွၵ်ႈၶဝ်ႈႁိူၼ်းမႃး ဝႆႉၽၢႆႇၶႂႃမိုဝ်းၼႃႇ ႁိူၼ်းၼႃႇ ႁိူၼ်း။ ၵူၺ်းၵႃႈၼႃႇ ၵူၺ်းၵႃႈ ဢၼ်ၼႆႉ ၵူၺ်းၵႃႈ သင်ပဵၼ်လၢၼ်ႉၵႃႉလၢၼ်ႉၶၢႆ သင်ပဵၼ်သႅင်ႇၶၢႆတၢင်းၶၢႆ ႁႂ်ႈဢဝ်ဝႆႉၽၢႆႇသၢႆႉၼႃႇ။ ပေႃးပဵၼ်လၢၼ်ႉၵႃႉလၢၼ်ႉၶၢႆ တၢင်းလူဝ်ႇၶၢႆၵူႈဝၼ်း ၸိူင်ႉၼၼ်သမ်ႉ လူဝ်ႇဝႆႉၽၢႆႇသၢႆႉ။ ပေႃးလုၵ်ႉၼွၵ်ႈႁိူၼ်းတေၶဝ်ႈႁိူၼ်းႁဝ်းၼၼ်ႉ ၽၢႆႇသၢႆႉမိုဝ်း ႁႂ်ႈဝႆႉမၢၼ်ႇၸမ်ႈၶႅမ်ႉၶႅမ်ႉ မၢၼ်ႇလီလီ မၢၼ်ႇၶႅမ်ႉၶႅမ်ႉ ဢၼ်ၼၼ်ႉၵႃႉၶၢႆလီၼႃႇ။ ဢမ်ႇမိူၼ်ၵၼ်ၶႃႈၼႃႇ။ သင်ပဵၼ်ႁိူၼ်းယူဝ်းယူဝ်း ႁိူၼ်းလူဝ်ႇမၢၵ်ႈလူဝ်ႇမီး ဢၼ်ၼၼ်ႉတႄႉ ဝႆႉၽၢႆႇၶႂႃမိုဝ်း မီးငိုၼ်းမီးၶမ်း ၵဵပ်းလႆႈ ၸူႉလႆႈ ႁွမ်လႆႈ။ သင်ပဵၼ်လၢၼ်ႉၵႃႉလၢၼ်ႉၶၢႆ ၽုၺ်ႇသႅင်ႇ ၶၢႆၶူဝ်းၶၢႆလဵင်း ၶၢႆၵုၼ်ႇၵႃႉတၢင်းၶၢႆ မဵဝ်းလႂ်ဢမ်ႇဝႃႈ ဢၼ်ၼၼ်ႉသမ်ႉ လူဝ်ႇႁႂ်ႈမၼ်းၶၢႆလီ ငိုၼ်းသမ်ႉလူဝ်ႇ မုၼ်ၶဝ်ႈမုၼ်ဢွၵ်ႇ ပၼ်ႇၶဝ်ႈပၼ်ႇဢွၵ်ႇ ငိုၼ်းသမ်ႉလူဝ်ႇၶဝ်ႈလူဝ်ႇဢွၵ်ႇ။ ပေႃးႁဝ်းလူဝ်ႇမုၼ်ငိုၼ်း ႁႂ်ႈၶဝ်ႈလီဢွၵ်ႇလီ ဝႆႉၽၢႆႇသၢႆႉမိုဝ်းၶႃႈၼႃႇ မၢၼ်ႇၸမ်ႈ။ ၵမ်းၼႆႉ လွင်ႈၵူၼ်းဢၢၼ်ႇၶၢဝ်ႇၼႃႇ မိူဝ်ႈၵႆႈလၢတ်ႈဝႃႈ ယႃႇပေ တၢင်းလင် ယႃႇပေဝႆႉၼမ်ႉၶႃႈ။ ပေႃးဝႆႉၼမ်ႉၼႆ ပဵၼ်ၵူၼ်းဢမ်ႇမၼ်ႈၸႂ်ၼႂ်းတူဝ်ၵဝ်ႇ ၵေႃႈၼမ်ႉၼႆႉမၼ်းတူင်ႉ။ ပေႃးၶႂ်ႈႁႂ်ႈမီးတၢင်းမၼ်ႈၸႂ်ၼႃႇ ပေႃးၶႂ်ႈမီးတၢင်းမၼ်ႈၸႂ် ႁႂ်ႈႁဵတ်းႁၢင်ႈလွႆသီၶဵဝ်ၼႃႇ လွႆသီၶဵဝ် ၼႂ်းၵျၢမ်းလေႃးၵဝႃႈဝႆႉ။ သင်ဝႃႈ တႆးၵေႃႉႁဝ်းၶဝ် ပေႃႈမႄႈပီႈၼွင်ႉႁဝ်းၶဝ် တေပဵၼ်ၵူၼ်းဢၢၼ်ႇၶၢဝ်ႇ လၢတ်ႈၶၢဝ်ႇ လွင်ႈသင်ၵေႃႈလီ တီႈတေႁဵတ်းၵႂႃႇတၢင်းဝၼ်းမိူဝ်းၼႃႈၼၼ်ႉ ၵျၢမ်းလေႃးၵ ပိူၼ်ႈႁွင်ႉဝႃႈ ထမ်ႇမလေႃးၵ ဢိင်ႇၺ မိင်ႇၺ ပတ်ႉၸယေႃး ပိုင်ႈဢိင်ၵၼ်ၶႃႈ။ ၵူၺ်ႈပိုင်ႈငၢမ်ႈ ငၢမ်ႈပိုင်ႈၵူၺ်ႈ၊ လူမ်းၵေႃႈပိုင်ႈၼမ်ႉ ၼမ်ႉၵေႃႈပိုင်ႈလူမ်းၶႃႈ။ မီးလူမ်းၵေႃႈမီးၼမ်ႉ မီးၼမ်ႉၵေႃႈမီးလူမ်းၶႃႈ။ ထၢတ်ႈၼႆႉမီးသီႇထၢတ်ႈ၊ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ထၢတ်ႈၼမ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဵတ်းႁႂ်ႈမႅၼ်ႈမဵဝ်းမၼ်း တေလႆႈလိုဝ်းလင် မၼ်ႈၵိုမ်းယိုၼ်းယၢဝ်း ၶႅမ်ႉလႅပ်ႈ တွၼ်းတူဝ်းလိူဝ်ၵဝ်ႇ တူဝ်းတွၼ်းလိူဝ်ၵဝ်ႇ။ သင်ၶႂ်ႈမီးၸိုဝ်ႈသဵင်လင် သင်ၶႂ်ႈမီးၸိုဝ်ႈသဵင်လီ ၸိုဝ်ႈသဵင်လင်ဝႆး ႁဵတ်းလွႆပဵၼ်သီၶဵဝ် ၼိူဝ်ၸိၵ်းလွႆ ႁႂ်ႈႁဵတ်းႁၢင်ႈတႃဝၼ်း။ တႃဝၼ်းၼႆႉပဵၼ်သီလႅင်ၶႃႈ။ တႃဝၼ်းဢွၵ်ႇမႃးတီႈၸိၵ်းလွႆ မိူၼ်ၼင်ႇႁိုဝ်ၼႆ မိူၼ်ၼင်ႇ တသိၵ်ႈဝူင်းဝၢၼ်းတွင်ႇၵျီး ဢၼ်ၸဝ်ႈလုင်းတၢင်းၵႄးႁဵတ်းဝႆႉမိူဝ်ႈၵွၼ်ႇ ၸိူင်ႉၼၼ်ၶႃႈ။ ၼၼ်ႉပိူၼ်ႈႁွင်ႉဝႃႈ တႃဝၼ်းဢွၵ်ႇႁူဝ်လွႆ။ ဢၼ်ၼႆႉၼႆႉ ၸိုဝ်ႈသဵင်လင် ၸိုဝ်ႈသဵင်လီၶႃႈ။ ၸဝ်ႈလုင်းတၢင်းၵႄးႁဝ်းၼႆႉ ၸိုဝ်ႈသဵင်လင် ၸိုဝ်ႈသဵင်လီတႄႉတႄႉၶႃႈ။ တၢင်းႁူႉၵေႃႈၶႅမ်ႉ တၢင်းႁူႉၵေႃႈၼမ် တၢင်းႁူႉၵေႃႈလီ ႁဵတ်းသင်ၵေႃႈ ၸိုဝ်ႈသဵင်လိုဝ်းလင်တႄႉတႄႉၶႃႈ။ ၼႆႉပဵၼ်ပိင်ႇၺႃႇသီႇ ပိူၼ်ႈႁဵတ်းၼႄၶႃႈၼေႃႈ။ ႁဝ်းၶႃႈ သင်ဝႃႈၽူႈလႂ်ၽႂ်ၶႂ်ႈပဵၼ်ၵူၼ်းဢၢၼ်ႇၶၢဝ်ႇ မီးၸိုဝ်ႈသဵင်လီ ၸိုဝ်ႈသဵင်လင် မၼ်ႈၵိုမ်းမၼ်ႈၶူင်း ၼႂ်းတူဝ်ၵဝ်ႇ ၼႂ်းတၢင်းႁူႉ ၼႂ်းတၢင်းလၢတ်ႈ ၼႂ်းဢၼ်ႁဝ်းတေဢုပ်ႇတေလၢတ်ႈ ပၢင်တၢၼ်ၶႆႈႁဝ်းႁိုင် တူဝ်းတွၼ်းလိူဝ်ၵဝ်ႇ ၶႅမ်ႉလိူဝ်ၵဝ်ႇ လႄႈၵေႃႈ မၼ်ႈၸႂ်တူဝ်ၵဝ်ႇ ၵူၼ်းလၢတ်ႈၼႆႉၵေႃႈ ႁႂ်ႈပဵၼ်ႁၢင်ႈလွႆ လွႆသီၶဵဝ် ယဝ်ႉၵေႃႈ ပၢႆလွႆႁႂ်ႈမီးၵၢင်ဝၼ်း ၼၼ်ႉၶႃႈ။ ၸိုဝ်ႈသဵင်လီ ၸိုဝ်ႈသဵင်လင်ၶႃႈၼေႃႈ။ ၵမ်းၼႆႉ သင်ဝႃႈမီးလွႆလၢႆလၢႆသမ်ႉ ပွင်ႇသင်ၶႃႈလႃႇၼႆ ပေႃးမီးလွႆလၢႆလၢႆသမ်ႉ ပွင်ႇဝႃႈ ႁၢင်ႈလွႆၼႆႉ မီးႁၢင်ႈၵူၼ်းၸွႆႈၼႆၶႃႈ။ မိူဝ်ႈၵူႈပွၵ်ႈၼႆႉ ပၢၼ်တပ်ႉသိုၵ်းမိူင်းတႆး ဢၼ်ၸဝ်ႈၶုၼ်သႃႇဢွၼ်ႁူဝ်ၼၼ်ႉ ပိူၼ်ႈႁဵတ်းႁၢင်ႈလွႆသၢမ်လုၵ်ႈ ပိူၼ်ႈႁွင်ႉဝႃႈလွႆမေႃႇၼႃႇ။ ၼႆႉမီးၵူၼ်းၸွႆႈၼမ်ၶႃႈ။ တပ်ႉသိုၵ်းဢၼ်ပဵၼ်ႁၢင်ႈလွႆၼၼ်ႉ မီးၵူၼ်းၸွႆႈၶႃႈၼႃႇ။ လွႆမီးၵူၼ်းၸွႆႈထႅမ်ၼႆၶႃႈ။ တႃဝၼ်း ပွင်ႇဝႃႈၸိုဝ်ႈသဵင်လီၼႆၶႃႈၼႃႇ။ ပေႃးၶႂ်ႈဢုပ်ႇလွင်ႈၵျေႃႇ လွင်ႈပျေႃႇ လွင်ႈသိူဝ်း လွင်ႈမူၼ်ႈၸမ်ႉ လူဝ်ႇလႆႈပဵၼ်ႁၢင်ႈလုၵ်ႈဢွၼ်ႇသွင်ၵေႃႉၶႃႈ။ ႁၢင်ႈလုၵ်ႈဢွၼ်ႇ လီႁၵ်ႉ လီႁၵ်ႉသွင်ၵေႃႉ ၵူၼ်းယိင်းၵေႃႉၼိုင်ႈ ၵူၼ်းၸၢႆးၵေႃႉၼိုင်ႈ ဝႆႉတၢင်းလင်ႁဝ်းႁေလၢတ်ႈ။ ဢၼ်ၼၼ်ႉၼၼ်ႉ ပွင်ႇဝႃႈ လွင်ႈၵျေႃႇ လွင်ႈပျေႃႇ လွင်ႈသိူဝ်းၼႆႉ ပေႃးႁဝ်းဢုပ်ႇ ႁဝ်းၶႆႈ ႁဝ်းလၢတ်ႈၼႆႉ ပၢင်တၢၼ်ၶႆႈၶႅမ်ႉသုတ်းဢႃႉၶႃႈ။ ၶႅမ်ႉတွၼ်းလိူဝ်ၵဝ်ႇၶႃႈၼေႃႈ။ ပဵၼ်ႁၢင်ႈလွၼ်ႉၼႆႉ ပဵၼ်ၵႃႇတူၼ်းၵေႃႈလႆႈၶႃႈၼႃႇ။ တၢင်းႁူဝ်တီႈၼွၼ်းႁဝ်းၼႃႇ တၢင်းႁူဝ်တီႈၼွၼ်းႁဝ်း သင်ဝႃႈ ၽႂ်ၶႂ်ႈမီးၸိုဝ်ႈသဵင်လီၼႆၵေႃႈ တိတ်းလႆႈယူႇၶႃႈ ပေႃးပဵၼ်ႁၢင်ႈတႃဝၼ်းၼႃႇ။ သင်ဝႃႈ ၽႂ်ၶႂ်ႈမီးၵူၼ်းၸွႆႈ တိတ်းႁၢင်ႈလွႆလႆႈယူႇၶႃႈ တႄႉပဵၼ်လွႆသီၶဵဝ်ၶႃႈ။ သင်ဝႃႈ ၶႂ်ႈမီးတၢင်းၵျေႃႇၸႂ်ၵေႃႈ ပဵၼ်ႁၢင်ႈၵႃႇတူၼ်း လုၵ်ႈဢွၼ်ႇသွင်ၵေႃႉ တိတ်းလႆႈယူႇၶႃႈ။ သွင်ၵေႃႉၵူၺ်းၶႃႈၼႃႇ။ ၵမ်းၼႆႉ ပေႃးႁဝ်းမႃးတူၺ်း တႃႇတေသိူဝ်ႇတီႈၼွၼ်းႁဝ်း ဢၼ်ပိူၼ်ႈႁွင်ႉဝႃႈ ၽႅၼ်ႇသိူဝ်ႇ ၼိူဝ်ၽႃႈၵွပ်ႇတီႈၼွၼ်းၼၼ်ႉ မိူၼ်ၵၼ်ၶႃႈ။ သင်ဝႃႈပဵၼ်သီၶဵဝ်ၼႃႇ ၼွၼ်းသႂ်ႇ တေမီးၵူၼ်းၸွႆႈၼမ်ၶႃႈ။ သင်ဝႃႈ ပဵၼ်သီလိူင်ၵေႃႈ မိူၼ်ၶမ်းၶႃႈ လႆႈတၢင်းၵတ်းယဵၼ်ၶႃႈ။ သင်ဝႃႈပဵၼ်သီၾႃႉၵေႃႈ မိူၼ်ႁဝ်းၼွၼ်းယူႇၼႂ်းၼမ်ႉၶႃႈ။ ၼွၼ်းယဝ်ႉၵေႃႈ ၸႂ်ဢမ်ႇသုၵ်ႉဢမ်ႇသၵ်ႉၶႃႈ။ သင်ဝႃႈပဵၼ်သီလႅင် ပွင်ႇဝႃႈ ၼွၼ်း လႄႈၵေႃႈ ၼွၼ်းလႅတ်း ၼွၼ်းႁိပ်ႈ ၼွၼ်းၼႅတ်ႈ ၼႃႇၶႃႈ။ သင်ဝႃႈပဵၼ်သီၶွင်ႇ ႁဵတ်းႁႂ်ႈပဵၼ်တၢင်းႁၵ်ႉ တၢင်းႁၵ်ႉလီ ၼႃႇၶႃႈ။ ပေႃးဢဝ်သိူဝ်ႇဝႆႉၼႂ်းတီႈၼွၼ်းၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်လွင်ႈၵပ်းၵၢႆႇလူၺ်ႈ ၵျၢမ်းလေႃးၵ ၼႃႇ ၵျၢမ်းလေႃးၵ။ သိုပ်ႇသေၼႆႉၵေႃႈ တေဢုပ်ႇလွင်ႈ ၵူႇတီႈၼွၼ်း ၵူႇတီႈၼွၼ်း။ ပေႃးႁဝ်းဢဝ်ၵူႇတီႈၼွၼ်းၼႆႉ ၼွၼ်းၼႃႇ ႁႂ်ႈဝႄႈ ယႃႇပေၼွၼ်းသိုဝ်ႈၽၵ်းတူၼႃႇ၊ ယႃႇပေၼွၼ်းသိုဝ်ႈၽၵ်းတူ။ သိုဝ်ႈၽၵ်းတူၼႆႉ ဢမ်ႇလီၼွၼ်းၼႃႇ။ ၵွပ်ႈဝႃႈ မၼ်းမိူၼ်ႁိုဝ် ပေႃးၼွၼ်းသိုဝ်ႈၽၵ်းတူ မၼ်းမိူၼ်ၵူၼ်းတၢႆၼၼ်ႉၼႃႇ၊ ၵွမ်ႇၵူၼ်းတၢႆၼႃႇ။ ယႃႇပေၼွၼ်းသိုဝ်ႈၽၵ်းတူလႃးလႃး။ ၶေႃႈထီႉသွင် ႁူဝ်ၵူႇတီႈၼွၼ်းၼႃႇ၊ တီႈႁူဝ်ၵူႇတီႈၼွၼ်းသိုဝ်ႈသိုဝ်ႈၼႆႉ ယႃႇႁႂ်ႈမီးပတႅင်းၼႃႇ၊ ယႃႇႁႂ်ႈမီးပတႅင်း၊ ယႃႇပေႁႂ်ႈသိုဝ်ႈပတႅင်း။ ၶေႃႈထီႉသၢမ် ၵူႇတီႈၼွၼ်း ၼွၼ်းၸပ်းၽၢႆႇလႂ်ၵေႃႈလႆႈ ႁႂ်ႈၸပ်းၼႃႇ ႁႂ်ႈၸပ်းဝႆႉ၊ ယႃႇပေဝႆႉၼႂ်းၵၢင်မၼ်း။ ပေႃးဝႆႉၼႂ်းၵၢင် တၢင်းလႂ်ၵေႃႈ ဢမ်ႇၸပ်းႁေၽၢႆႇ၊ ဢၼ်ၼၼ်ႉၵေႃႈ မိူၼ်ၵွမ်ႇၵူၼ်းတၢႆမိူၼ်ၵၼ် ဢမ်ႇလီၼွၼ်း။ ၶေႃႈထီႉႁႃႈ မၢၼ်ႇၸမ်ႈ ယႃႇပေဝႆႉသိုဝ်ႈၵူႇတီႈၼွၼ်းၼႃႇ၊ မၢၼ်ႇၸမ်ႈ ယႃႇပေဝႆႉသိုဝ်ႈၵူႇတီႈၼွၼ်း။ ၶေႃႈထီႉႁူၵ်း တႂ်ႈၵူႇတီႈၼွၼ်း ယႃႇပေဝႆႉသင်သေမဵဝ်းၼႃႇ၊ ထူပတ်း ႁဵတ်းႁႂ်ႈမၼ်းလိူမ်ႈလႆဝႆႉတႃႇသေႇ တႃႇသေႇ တႂ်ႈၵူႇတီႈၼွၼ်း။ ၶေႃႈထီႉၸဵတ်း ပေႃးပဵၼ်ၵူၼ်းယူႇၼႂ်းမိူင်း တီႈမီးၾႆး မိူၼ်ၼင်ႇယူႇၼႂ်းဝဵင်းၼႆႉ လွတ်ႇၾႆး ၽၢၼ်ႇတီႈၾႆး ၽၢၼ်ႇၶျွင်းၾႆး ယႃႇႁႂ်ႈသိုဝ်ႈၼိူဝ်တီႈၼွၼ်းသိုဝ်ႈသိုဝ်ႈ၊ ယႃႇပေႁႂ်ႈသိုဝ်ႈၼႃႇ၊ ပေႃးသိုဝ်ႈၼႆ တေပဵၼ်ယေႃးၵႃႇ။ ၶေႃႈထီႉပႅတ်ႇ ယႃႇႁႂ်ႈမီးမဵဝ်းလႅမ်လႅမ် ၸီႉၶဝ်ႈမႃးၸူး ၵူႇတီႈၼွၼ်းႁဝ်း ယႃႇႁႂ်ႈမီးမဵဝ်းလႅမ်လႅမ်။ ဢၼ်ၼႆႉၵေႃႈ ႁႂ်ႈတူၺ်းႁႂ်ႈငိူင်ႉဝႄႈ။ မဵဝ်းလႅမ်ၼႆႉ ၸီႉသႂ်ႇႁိူၼ်းၵေႃႈဢမ်ႇလီ၊ ၸီႉသႂ်ႇၵူႇတီႈၼွၼ်းၵေႃႈဢမ်ႇလီ။ မီးမၢင်တီႈ ၶဝ်လွမ်ႉႁူဝ်ႉ တီႈၼိူဝ်ၽႃႁူဝ်ႉၶဝ်ၼၼ်ႉ ၶဝ်ဢဝ်လဵၵ်းလႅမ် သႂ်ႇဝႆႉ ပၢႆမၼ်းၼႆႉ လႅမ်ၵႂႃႇ လၢႆၽၢႆႇလၢႆတၢင်းဢႃႈ။ ဢၼ်ၼၼ်ႉ ဢမ်ႇလီ၊ ၵွပ်ႈပိူဝ်ႈဝႃႈ လႅမ်မၼ်းၸီႉၶဝ်ႈၸူးႁိူၼ်းၼႃႇ။ သင်ဝႃႈ တေႁဵတ်းႁႂ်ႈၵၢင်ႁႄႉၽူႈလၵ်ႉၼႃႇ ၽူႈလၵ်ႉၸၵ်ႉၶုတ်ႈၼႆၵေႃႈ ႁႂ်ႈတွႆႇဢဝ်လႅမ်မၼ်းၸီႉဢွၵ်ႇတၢင်းၼွၵ်ႈၼႃႇ၊ ယႃႇႁႂ်ႈၸီႉၶဝ်ႈၸူးႁိူၼ်း။ ၼႆၵေႃႈ ပဵၼ်လွင်ႈယူႇလွင်ႈသဝ်း ပုၼ်ႈတႃႇႁိူၼ်းႁဝ်း။ ႁိူၼ်းႁဝ်းၼႆႉ ၼႃႈႁိူၼ်းၼႃႇ ၼႃႈႁိူၼ်း ပေႃးၸၢင်ႈႁဵတ်းႁႂ်ႈမီးၵၢင်ဝၢၼ်ႈၼႃႇ၊ ပေႃးမီးၵၢင်ဝၢၼ်ႈၼႆ မၼ်းမိူၼ်ၼင်ႇမီးထူင်ငိုၼ်းၶႃႈ။ ၼႃႈႁိူၼ်းႁႂ်ႈမီးၵၢင်ဝၢၼ်ႈ၊ တၢင်းလင်ႁိူၼ်းႁႂ်ႈမီးသူၼ်။ တၢင်းလင်ႁိူၼ်းၼႆႉ ပေႃးမီးသူၼ်ၼႆ ပွင်ႇဝႃႈ ပိူၼ်ႈႁွင်ႉဝႃႈ တဝ်ႇပၢၵ်ႇပီၼႆၶႃႈဝႃႈ၊ တဝ်ႇပၢၵ်ႇပီ။ တဝ်ႇၼႆႉ ဢသၢၵ်ႈယၢဝ်းၼႃႇၶႃႈ။ ပေႃးတၢင်းလင်ႁိူၼ်းမီးသူၼ် ၵေႃႈပဵၼ်ၵူၼ်းဢႃႇယုယိုၼ်းယၢဝ်း။ ပေႃးတၢင်းၼႃႈႁိူၼ်းမီးၵၢင်ဝၢၼ်ႈၶႅမ်ႉၶႅမ်ႉ ၵေႃႈပဵၼ်ၵူၼ်းမီးငိုၼ်း။ ၼႆႉပဵၼ်လၢႆးလၢတ်ႈလွင်ႈၵျၢမ်းလေႃးၵၶႃႈၼေႃႈ။ မိူဝ်ႈၼႆႉ ႁေႃးလွင်ႈၵူႇၵွၼ်ႇၼႃႇ၊ လွင်ႈၵူႇ ယဝ်ႉၵေႃႈ ပႃးလွင်ႈတႃႇယူႇသဝ်း ဢၼ်လွင်ႈႁိူၼ်းႁဝ်းဢိတ်းၼိုင်ႈ၊ ယဝ်ႉၵေႃႈ တီႈၼင်ႈႁဝ်း ဢၼ်ႁဝ်းၶႃႈတေလၢတ်ႈၵႂၢမ်း ႁႂ်ႈမီးတၢင်းမၼ်ႈၸႂ် ၼႂ်းတူဝ်ၵဝ်ႇ ၼႆၵေႃႈဢိတ်းၼိုင်ႈ။ လွင်ႈမဵဝ်းၼိုင်ႈဢိတ်းၼိုင်ႈဢွတ်း လႆႈမႃးတွၼ်ႈၵၼ် တင်းႁူႉမိူဝ်ႈၼႆႉလႄႈဝႃႈ ၽူႈလႂ်ၽႂ် လႆႈထွမ်ႇၺႃး ပဵၼ်ၵူၼ်းလၢပ်ႈလီတႄႉတႄႉၶႃႈ။ ပေႃးဝႃႈ တႃႇတေလႆႈႁူႉ လွင်ႈၸိူဝ်းၼႆႉၵေႃႈ မၢင်ၵေႃႉလႆႈၵႂႃႇၸူးသြႃႇ တွၵ်ႇတူၺ်းၼပ်ႉတူၺ်း ဝႃႈၶႃႈၼႆႉတေႁဵတ်းၸိူင်ႉႁိုဝ်ႁႂ်ႈလီ လႆႈၵႂႃႇၸူးတူၺ်း လႆႈတၢင်ႇၵုင်ႇသြႃႇၶႃႈၼေႃႈ။ ဢၼ်ၼႆႉတႄႉ ၵုင်ႇသြႃႇၵေႃႈဢမ်ႇလႆႈတၢင်ႇ၊ ၶႃႈၵေႃႈမီးၸႂ်ႁၵ်ႉသူၸဝ်ႈၵူႈၵေႃႉၶႃႈ၊ ႁၵ်ႉၵူႈၵေႃႉ ဢဝ်ဢွၵ်ႇမႃးလၢတ်ႈၼႄပၼ်။ ပေႃးၽႂ်ၶႂ်ႈထၢမ်လွင်ႈသင်ၼႆၵေႃႈ ၵပ်းသိုပ်ႇထၢမ်မႃးလႆႈၼႃႇ၊ ၵပ်းသိုပ်ႇထၢမ်မႃးလႆႈ။ သင်ဝႃႈ ၵူၼ်းၵေႃႉလႂ်ထွမ်ႇသေလႄႈ ၵျိူၵ်ႈၸႂ် မႅၼ်ႈၸႂ်ၼႆၵေႃႈ ၵူတ်းတဵၵ်းထုၵ်ႇၸႂ် လႄႈၵေႃႈ သျႄးပၼ်တႆးၵေႃႉထွမ်ႇ၊ သျႄးပၼ်လၢႆလၢႆၵေႃႉထွမ်ႇ၊ မၼ်းတေပဵၼ်ၽွၼ်းလီ၊ မၼ်းတေပဵၼ်ၽွၼ်းလီ တႃႇ ၵေႃႈလႆႈထွမ်ႇလႆႈငိၼ်းၶႃႈၼေႃႈ။ ၵမ်းၼႆႉႁမ်ႉ ပုၼ်ႈတႃႇ ဢၼ်တီႈယူႇၼႂ်းဝၢၼ်ႈၼႃႇ တႃႇၼႃႈဝၢၼ်ႈတင်းသဵင်ႈၼႆၶႃႈ။ ဢၼ်ၼႆႉတႄႉ ဢမ်ႇၸႂ်ႈတၵ်ႉၵေႃႉလဵဝ်ၼေႃႈ။ တႃႇၼႃႈဝၢၼ်ႈတင်းသဵင်ႈ ပေႃးပဵၼ်ဝၢၼ်ႈၽႂ်ဝၢၼ်ႈမၼ်း မိူၼ်ၼင်ႇ ႁဵတ်းမႃႉဝႆႉၼၼ်ႉၼႃႇ ႁဵတ်းမႃႉလူႇဝႆႉ ၼၼ်ႉၼႆႉ ပဵၼ်လွင်ႈလီၶႃႈ။ ပေႃးဝႃႈမႃႉၼႆႉ ၵူၺ်းၼႃႇ လူဝ်ႇပဵၼ်ၵူႈၶႃႈၼႃႇ လူဝ်ႇပဵၼ်ၵူႈ။ သင်ဝႃႈလႆႈ သင်ပဵၼ်လႆႈ ႁႂ်ႈမီးပႅတ်ႇတူဝ်ၶႃႈၼႃႇ ႁႂ်ႈမီးပႅတ်ႇတူဝ်။ ပေႃးဝႃႈ ပႅတ်ႇၼႆႉ ပွင်ႇဝႃႈ ပႅတ်ႇၼႃႈမိူင်းၶႃႈ။ တၢင်းတူၵ်း တၢင်းဢွၵ်ႇ တၢင်းႁွင်ႇ တၢင်းၸၢၼ်း ဢၼ်ၼႆႉမီးသီႇၼႃႈမိူင်း။ ၵမ်းၼႆႉ ထႅင်ႈၸဵင်ႇထႅင်ႈၼႃႇ ၸဵင်ႇထႅင်ႈ ထႅင်ႈ မီးပႅတ်ႇ မီးသီႇၸဵင်ႇ တင်းသွင်ၽၢႆႇၵေႃႈ မီးပႅတ်ႇၸဵင်ႇ။ ပေႃးၸိူင်ႉၼၼ် ဢၼ်ၶႃႈၵႆႉႁၼ်ၼႂ်းၾဵတ်ႉပုၵ်ႉ တီႈပေႃႈမႄႈပီႈၼွင်ႉၶဝ် ႁဵတ်းႁၢင်ႈမႃႉဝႆႉၼၼ်ႉၼႃႇ လီဝႃႈလီၶႃႈၼၼ်ႉ။ တင်ႈတႄႇၼႆႉၵႂႃႇၼႆႉ ဝၢၼ်ႈလႂ်မီး ဝၢၼ်ႈၼၼ်ႉ တေႁိူဝ်ႈႁိူင်းပိူင်းသႂ်ၶႃႈဢေႃႈ။ တေႁိူဝ်ႈႁိူင်းပိူင်းသႂ် ပေႃးမီးမႃႉၼႆၶႃႈၼႃႇ ႁိူၼ်းႁဝ်းၵေႃႈလီမီး ဝၢၼ်ႈႁဝ်းၵေႃႈလီမီး မႃႉလၢႆလၢႆၼၼ်ႉၼႃႇ မႃႉၼႆႉ မႃႉလၢႆလၢႆၵူၺ်းၼႃႇ ဢမ်ႇပႃးၵူၼ်းၶီႇ ဢမ်ႇပႃးသင်ၶႃႈ မႃႉလၢႆလၢႆ ဢၼ်ႁဵတ်းဝႆႉတီႈၸဝ်ႈမိူင်းၼၼ်ႉၼႃႇ လီတႄႉတႄႉၶႃႈ။ မႃႉၼႆႉ ပေႃးႁဝ်းၵႂႃႇႁၼ်ပိူၼ်ႈႁဵတ်း ဢၼ်ပိူၼ်ႈတႅမ်ႈဝႆႉ ႁၢင်ႈလီ ႁၢင်ႈလီ မီးပႅတ်ႇတူဝ်ၼႆၵေႃႈ သိုဝ်ႉႁေ ဢဝ်မႃးႁွႆႈဝႆႉတီႈၽႃ။ ၵူၺ်းၵႃႈ ႁႂ်ႈၶဝ်ႈႁိူၼ်းၼႃႇ ႁႂ်ႈၶဝ်ႈႁိူၼ်း မႃႉၶဝ်ႈႁိူၼ်း ႁႂ်ႈမီးပႅတ်ႇတူဝ် ဢၼ်ၼႆႉၵေႃႈ ပဵၼ်လွင်ႈလီၶႃႈ။ ပေႃးဝႃႈဢၼ်ၼႆႉ ပေႃးပဵၼ်လႆႈၵေႃႈ လီႁဵတ်းၼႃႇ ႁဵတ်းပဵၼ်ၵူႈ ပဵၼ်ၵူႈ သင်ပဵၼ်လႆႈၼႆ ႁႂ်ႈမီးပႅတ်ႇတူဝ် ပေႃးတဵမ်ပႅတ်ႇတူဝ်ၼႆ လီထူၼ်ႈဢႃႉ လီၵူႈမဵဝ်းၼႃႇ။ ဝၢၼ်ႈဢၼ်ၼၼ်ႉ ဝၢၼ်ႈဢၼ်တီႈမီးမႃႉပႅတ်ႇတူဝ်ၼၼ်ႉ လီတႄႉတႄႉၵမ်းလဵဝ်။ မၢၵ်ႈမီး ၵူၼ်းၵိုၼ်းငိုၼ်းၶွၼ်ႈ ၼႃႈၵၢၼ်ၵေႃႈလီ ၵူၼ်းၵေႃႈတေပဵၼ်ၵူၼ်းလၵ်းၵူၼ်းလႅတ်းၶႃႈၼႃႇ။ ၵေႃႈဝႃႈမႃႉၼႆႉပဵၼ်တႃႇၸႂ်ႉတိုဝ်း ၶုၼ်ႁေႃၶမ်းၶဝ် မိူဝ်ႈၵွၼ်ႇမိူဝ်ႈမုၼ်းၼႃႇ။ ၶုၼ်ႁေႃၶမ်းၶဝ် ၸဝ်ႈၾႃႉၶဝ်ၸိူဝ်းၼႆႉ ပေႃးၶဝ်တၢႆၼႆ ၶဝ်ၶိုၼ်းပဵၼ်ၸဝ်ႈမိူင်းၶိုၼ်းၶႃႈ။ ၶိုၼ်းပဵၼ်ၸဝ်ႈဝၢၼ်ႈၸဝ်ႈမိူင်းၶိုၼ်း ႁႂ်ႈယူႇပႂ်ႉဝၢၼ်ႈပႂ်ႉမိူင်း။ မိူင်းၽီမိူင်းသၢင်ၶဝ်ၵေႃႈဢမ်ႇၵႂႃႇ မိူင်းငရၢႆးၶဝ်ၵေႃႈဢမ်ႇတူၵ်း ၶဝ်ၵေႃႈပဵၼ်ၸဝ်ႈဝၢၼ်ႈၸဝ်ႈမိူင်းၼၼ်ႉၶႃႈၼႃႇ။ ၵႆႉလႆႈယိၼ်း ဢၼ်ပိူၼ်ႈဝႃႈ ႁဝ်းတေၵႂႃႇတၢင်းၼႆႉတၢင်းၼႆႉ ႁဝ်းၵႂႃႇဝႆႈၸဝ်ႈမိူင်း ႁဝ်းလႆႈၵႂႃႇလွတ်ႈၽေး မႃးလွတ်ႈၽေးလီၼႃႇ ၼႃႇ ပိူၼ်ႈဝႃႈၸိူင်ႉၼၼ်။ မူႇၵူႈပွၵ်ႈၼႆႉ ပေႃးတေၵႂႃႇတိုၵ်းသိုၵ်း ပိူၼ်ႈၵေႃႈၵႂႃႇဝႆႈၸဝ်ႈမိူင်း ၶိုၼ်ႈၸဝ်ႈမိူင်းႁႂ်ႈၵႂႃႇတိုၵ်း။ ႁဝ်းၵေႃႈၵႂႃႇတိုၵ်းၵေႃႈ မီးၸဝ်ႈၶဝ်ၸွမ်းၸွႆႈၼႃႇ ၸဝ်ႈပူႇၸဝ်ႈၼၢႆးၶဝ်ၸွမ်းၸွႆႈႁဝ်း ၸဝ်ႈယိင်းၸဝ်ႈၸၢႆးၶဝ်ၸွမ်းၸွႆႈႁဝ်းၼႃႇ ႁဝ်းၵေႃႈလွတ်ႈၽေး။ ဢၼ်ၼႆႉၵေႃႈ လီႁဵတ်းဝႆႉၶႅမ်ႉၶႅမ်ႉၼႃႇ ႁဵတ်းႁၢင်ႈဝႆႉ ႁဵတ်းႁၢင်ႈၵူၼ်းၸၢႆးၵေႃႉ ၵူၼ်းယိင်းၵေႃႉ ႁႂ်ႈႁၢင်ႈလီ ႁၢင်ႈလီဝႆႉ ၵူႈတီႈတီႈၼႃႇ သႂ်ႇၶူဝ်းၶၢဝ်ႁေ ၶဵၼ်းၶျိူၼ်းႁူဝ်တႆးႁေၼႃႇ ပေႃးမီးၶွၼ်ႉ ဢၼ်ၶွၼ်ႉတဝ်ႉၼႆႉ ပွင်ႇဝႃႈ ဢႃႇယုယိုၼ်းယၢဝ်းၼႃႇ ပေႃးမီးၶွၼ်ႉတဝ်ႉၼႆႉ ဢႃႇယုယိုၼ်းယၢဝ်း ပေႃးယိပ်းလႅဝ်းၼႃႇ ပဵၼ်ၵူၼ်းမီးဢမ်းၼၢတ်ႈ ပေႃးယိပ်းႁွၵ်ႇ မီးၽုင်းတၶူဝ်းၼႃႇ ၵေႃႈဝႃႈ ႁွၵ်ႇၶဝ် လႅဝ်းၶဝ်ၼႆႉ ပဵၼ်ၶိူင်ႈၶုၼ်ၶဝ်ၵူႈပွၵ်ႈ။ ၼင်ႇတီႈမိူင်းၶႄႇၼႆႉ ၶဝ်ႁဵတ်းဝႆႉ ဢၼ်ႁၢင်ႈၸဝ်ႈမိူင်းၶဝ်ၼႆႉၼႃႇ ပိူၼ်ႈႁွင်ႉဝႃႈ ၸဝ်ႈၵူၼ်းဢူးၼႃႇ မီးၵူႈတီႈၶႃႈ မီးၵူႈတီႈၼႃႇ။ ၶႃႈတေယုၵ်ႉၼႄသူၸဝ်ႈၼႃႇ ပေႃးၽႂ်မေႃႁဵတ်းၵေႃႈႁဵတ်းဝႆႉ ပိူၼ်ႈဢဝ်လိၼ်ႁဵတ်းဢဝ်ၵူၺ်းၼႃႇ ပိူၼ်ႈဢဝ်လိၼ်ႁဵတ်းဢဝ်ၵူၺ်း ပိူၼ်ႈဢဝ်လိၼ်ၼဵဝ်ၼႆႉၼႃႇ ဢဝ်လိၼ်ၼႂ်းၼႃးၵေႃႈလႆႈ လိၼ်ၼဵဝ်ၼႆႉ ၽိတ်းဢၼ်မႄႈၸိူင်ႉၼၼ်ၼႃႇ။ ၵမ်းၼႆႉ ပေႃးၶႂ်ႈႁဵတ်းႁႂ်ႈ ႁဵတ်းဝႆႉၼႂ်းလၢၼ်ႉႁဝ်း ႁႂ်ႈၶၢႆလီ ႁဵတ်းႁႂ်ႈၼႂ်းလၢၼ်ႉႁဝ်း ႁႂ်ႈၶၢႆလီ ပိူၼ်ႈၵေႃႈဢဝ်လိၼ်ၵၢတ်ႇၼႆႉ လိၼ်ၵၢတ်ႇၼႃႇ ၵၢတ်ႇဢၼ်လႂ်ၵိုၼ်းၵိုၼ်းၼႆႉ ပိူၼ်ႈၵေႃႈဢဝ်မႃးၸူႉၵၼ် ၸဵတ်းတီႈၶႃႈၼႃႇ ၸဵတ်းတီႈ လိၼ်ၵၢတ်ႇၸဵတ်းတီႈ ၵၢတ်ႇပၢင်လူင် ၵၢတ်ႇလွႆလႅမ် ၵၢတ်ႇလၢႆးၶႃႈ ၵၢတ်ႇမိူင်းသူႈ ၵၢတ်ႇမိူင်းၼွင် ၵၢတ်ႇမိူင်းၼၢင်း ၵၢတ်ႇမိူင်းၶုၼ်ၼႃႇ ၵၢတ်ႇတၵႃႇၵၢတ်ႇ ဢဝ်ၸဵတ်းတီႈ ဝႃႈ ၸဵတ်းတီႈၼႆႉ မႃးပဵၼ်ၸႂ်ၵၢတ်ႇဝႆႉၼႃႇ ပိူၼ်ႈဢဝ်မႃးႁဵတ်း ဢဝ်မႃးလိၼ်ၵၢတ်ႇၸဵတ်းတီႈ ၵမ်းၼႆႉ ႁႂ်ႈလိၼ်သူၼ် သူၼ်လီလီၼႆႉ ပေႃးႁဝ်းၵႂႃႇထၢမ် သူၼ်ၽႂ်လီလိူဝ်ပိူၼ်ႈ သူၼ်ဢၼ်လီၼႆႉ သူၼ်ႁၢင်ႈလီၵေႃႈလႆႈ သူၼ်ငႃးလီႁႃႉ သူၼ်ထူဝ်ႇလီႁႃႉ သူၼ်ၽၵ်းမီႇလီႁႃႉၼႆ ပိူၼ်ႈဝႃႈသူၼ်လီၼႆ ပိူၼ်ႈၵႆႉထၢမ်ၵၼ် ပီၼႆႉတွင်ႈသူၼ်လီႁႃႉၼႆ ပိူၼ်ႈၵႆႉဝႃႈ ဢဝ် သူၼ်ၵေႃႉၼႆႉၼႆႉလီၼႃႇၼႆ ၵႂႃႇယွၼ်းဢဝ်လိၼ်မႃး ႁႂ်ႈလႆႈၸဵတ်းတီႈ လိၼ်သူၼ်ၸဵတ်းတီႈ လိၼ်ၼႃးဢၼ်လီၸဵတ်းတီႈ လိၼ်ၵၢတ်ႇၸဵတ်းတီႈ လိၼ်မိူင်း လိၼ်ၸဝ်ႈမိူင်းၼႆႉၼႃႇ ၸဵတ်းတီႈ လႄႈၵေႃႈ လိၼ်လွၼ်ပူၵ်ႇ လွၼ်ပူၵ်ႇဢၼ်တိုၵ်ႉၶိုၼ်ႈၼၼ်ႉ လွၼ်ပူၵ်ႇတီႈမႄႈတိုၵ်ႉထူဝ်းၶိုၼ်ႈ ထူဝ်းၶိုၼ်ႈတိၵ်းတိၵ်းၼၼ်ႉၼႃႇ ဢဝ်မႃးၸဵတ်းတီႈမိူၼ်ၵၼ်ၼႃႇ။ ပေႃးလႆႈယဝ်ႉၼႆ ပိူၼ်ႈဢဝ်မႃးၼွၵ်ႈ ႁႂ်ႈႁဵတ်းႁၢင်ႈၵူၼ်းၸၢႆး ႁၢင်ႈလီႁၢင်ႈလီ ႁဵတ်းႁၢင်ႈၵူၼ်းယိင်း ႁၢင်ႈလီႁၢင်ႈလီ ဝႆႉၼႃႇ ဝႆႉတီႈလၢၼ်ႉႁဝ်း။ ဢၼ်ၼႆႉသမ်ႉ ၵႃႉၶၢႆလီၼႃႇၶႃႈဝႃႈ ၵႃႉၶၢႆလီ။ ပေႃးႁဝ်းႁဵတ်းယဝ်ႉၼႆ ႁဝ်းၵေႃႈတၢင်ႇပၼ်ၸိုဝ်ႈႁႂ်ႈ ၸဝ်ႈသႅင် ၸဝ်ႈသႅင်ငိုၼ်း ၸဝ်ႈသႅင်ၶမ်းၼႃႇ။ ပေႃးဝႃႈ ၸိူဝ်ႉၶိူဝ်းတႆးႁဝ်းၼႆႉ ၼၢမ်းသၵုၼ်တႆးႁဝ်းၼႆႉၼႃႇ ၶိူဝ်းႁိူၼ်းၼႆႉ မၼ်းပဵၼ်ၶိူဝ်းႁိူၼ်းၶမ်းၼႆႉၼႃႇ ပိူၼ်ႈဝႃႈၸဝ်ႈႁေႃၶမ်းၼႃႇ။ ၶိူဝ်းႁိူၼ်းသႅင် ၵေႃႈပိူၼ်ႈႁွင်ႉၸဝ်ႈႁေႃသႅင်ၼႃႇ ၸဝ်ႈႁေႃသႅင် ၸဝ်ႈႁေႃၶမ်း။ ပေႃးဝႃႈ ၸိူဝ်းၼႆႉၼႆႉ ပဵၼ်ၼၢမ်းသၵုၼ်ႁဝ်းဢႃႉ ပဵၼ်ၵိုၵ်းမႃးၸိူဝ်ႉၶိူဝ်းတႆးႁဝ်းဢႃႉ ၸဝ်ႈႁေႃသႅင် ၸဝ်ႈႁေႃၶမ်း။ ပေႃးႁဝ်းတၢင်ႇၸိုဝ်ႈဢၼ်မဵဝ်းထွတ်ႈမဵဝ်းမျၢတ်ႈၼႆႉ ၵမ်ႈၼမ်ႁဝ်းတေလႆႈဝႃႈ ၸဝ်ႈသႅင်ၼႃႇ ၸဝ်ႈၶမ်းၼႃႇ ၸဝ်ႈသႅင်ႁိူင်း ၸဝ်ႈၶမ်းႁိူင်း ၸိူင်ႉၼႆၼႆႉ ဢဝ်မႃးဝႆႉတီႈလၢၼ်ႉႁဝ်း တၢင်ႇသွင်ၸိုဝ်ႈ ႁႂ်ႈပဵၼ်သွင်ၵေႃႉသွင်ၵေႃႉဝႆႉၼႂ်းလၢၼ်ႉႁဝ်း။ ဢၼ်ၼႆႉၵေႃႈ ၵႃႉၶၢႆလီ။ ပေႃးႁဝ်းတေလဵင်ႉၶဝ်သမ်ႉ လဵင်ႉၼမ်ႉလႅင်လႅင်ၼႃႇ ၼမ်ႉလႅင် မဵဝ်းဢၼ်တၢင်းၵိၼ် လွၼ်ႉၸိူၵ်ႈၵိၼ်ၼၼ်ႉၼႃႇ ၼမ်ႉလႅင်လႅင်ၼၼ်ႉၼႃႇ ပဵၼ်တဝ်ႈပဵၼ်တဝ်ႈၼၼ်ႉၼႃႇ ႁဵတ်းၼၼ်ႁႄႉ ၵေႃႈ ဢၼ်ၼႆႉၵေႃႈ ၵႃႉၶၢႆလီ။ ပေႃးဝႃႈ ၸူးသြႃႇၶဝ်သႂ်ႇၸႂ်ၼႆၵေႃႈ ပိူၼ်ႈၵေႃႈမီးၵႃႇထႃႇသႂ်ႇၸႂ်ၼႃႇ ပိူၼ်ႈၵေႃႈသႂ်ႇၸႂ်ပၼ်။ ပေႃးၶႂ်ႈ ၼႂ်းႁူဝ်ၸႂ်မၼ်းၼႃႇ ၼႂ်းႁူဝ်ၸႂ်မၼ်း မိူဝ်ႈႁဝ်းပၼ်ႈပဵၼ်ႁၢင်ႈၼၼ်ႉ တီႈႁူဝ်ၸႂ်ၼၼ်ႉ ပိူၼ်ႈႁၢမ်ႈသႂ်ႇႁၢင်ႈၼႃႇ။ မၢင်တီႈတီႈၼႆႉ ၶဝ်သႂ်ႇမႆႉႁၵ်းၼႃႇ မႆႉၸူမ်းႁိုင် ၸိုဝ်ႈလီၶႃႈ။ မႆႉႁၵ်းၼႆႉၵေႃႈ ႁၵ်ႉၵၼ်ၼႃႇ၊ မႆႉၸူမ်းႁိုင်ၼႆႉၵေႃႈ ၸူမ်းႁိုင်ၼၼ်ႉၼႃႇ။ ပိူၼ်ႈဢဝ်သႂ်ႇဝႆႉၼႂ်းႁူဝ်ၸႂ် ပိူၼ်ႈႁဵတ်းႁူဝ်ၸႂ်ဝႆႉ။ ႁူဝ်ၸႂ်ၼႆႉၼႃႇ ပိူၼ်ႈပၼ်ႈႁၢင်ႈႁၢင်ႈၵေႃႈ ပိူၼ်ႈသႂ်ႇဢႃႇ။ ၽြႃးဢၼ်ပိူၼ်ႈပၼ်ႈယႂ်ႇယႂ်ႇၵေႃႈ မီးဢၼ်ၼၼ်ႉ ႁူဝ်ၸႂ် ပိူၼ်ႈသႂ်ႇႁူဝ်ၸႂ်ၽြႃး။ ၵွင်းမူးၵေႃႈ ပိူၼ်ႈႁဵတ်းဢႃႇ ႁူဝ်ၸႂ်ၼႃႇ။ ပေႃးႁဝ်းႁဵတ်းႁၢင်ႈဢၼ်လုၵ်ႈဢွၼ်ႇ ဢၼ်ၵႃႉၶၢႆလီ ႁဝ်းၵေႃႈသႂ်ႇၼႃႇ သႂ်ႇဝႆႉႁူဝ်ၸႂ်ၼႃႇ။ ၼၼ်ႉၵေႃႈ ဢဝ်မႆႉၸူမ်းႁိုင်ၼႃႇ၊ မႆႉၸူမ်းႁိုင်ၼႆႉ ၸိုဝ်ႈလီၼႃႇ၊ မႆႉၸူမ်းႁိုင် ၸူမ်းႁိုင်၊ မႆႉႁၵ်ႉၼႆႉၵေႃႈ ႁၵ်ႉၵၼ်ၼၼ်ႉၼႃႇ။ ပိူၼ်ႈသႂ်ႇဝႆႉၼႂ်းႁူဝ်ၸႂ်ၼႃႇ၊ ႁဵတ်းႁူဝ်ၸႂ်သႂ်ႇဝႆႉ ၸင်ႇၵွႆႈပၼ်ႈၶႅမ်ႉၶႅမ်ႉ ဢဝ်တမ်းဝႆႉ ဢဝ်တမ်းဝႆႉ တီႈလၢၼ်ႉၽႂ်လၢၼ်ႉမၼ်း၊ ပိူၼ်ႈၵေႃႈႁဵတ်းထႅင်ႈၽႂ်မၼ်း။ တီႈမိူင်းၼႆႉၼႆႉ ပိူၼ်ႈႁဵတ်းၼႃႇ ပိူၼ်ႈႁဵတ်းၼႃႇ။ တူဝ်မုၼ်ၸဝ်ႈႁဵတ်းဢႃႇၼႃႇ၊ မုၼ်ၸဝ်ႈၶဝ်ယင်းႁဵတ်းဢႃႇ၊ ႁဵတ်းတႄႉႁဵတ်းဝႃႈၼႃႇ။ ႁဵတ်းႁေၵေႃႈ မၼ်းပဵၼ်ဢၼ်ထၢတ်ႈၸႂ်ဢၼ်ၼိုင်ႈဢႃႇ၊ မၼ်းပဵၼ်ႁႅင်းၸႂ်ဢၼ်ၼိုင်ႈၼႃႇ၊ ပဵၼ်ႁႅင်းၸႂ် ပဵၼ်ႁႅင်းၸႂ်ၵူၼ်းႁဝ်း။ မိူၼ်ၼင်ႇႁဝ်းဝႆႈၽြႃးၼၼ်ႉၼႃႇ၊ ၵႃႇထႃႇဢၼ်ႁဝ်းဝႆႈၵူႈဝၼ်းၵူႈဝၼ်း၊ ပေႃးႁဝ်းဝႆႈၵူႈဝၼ်းၵူႈဝၼ်း ႁဝ်းတေဝႆႈပုၵ်ႈလႂ်ၼႆၵေႃႈ ႁဝ်းဝႆႈတိၵ်းတိၵ်း ဝႆႈတိၵ်းတိၵ်း ဝႆႈပုၵ်ႈၼၼ်ႉ ၵူႈဝၼ်းၵူႈဝၼ်းၼႃႇ၊ မၼ်းၵေႃႈပၼ်ဢၵျူဝ်းႁဝ်း။ ဢီႈသင်ၵေႃႈယဝ်ႉ တီႈႁဝ်းဢဝ်မႃးၵူဝ်းၵႆႇၼႆႉ ႁဝ်းပူႇၸႃႇၵူႈဝၼ်းၵူႈဝၼ်း မၼ်းၵေႃႈပၼ်ဢၵျူဝ်းႁဝ်းၼႃႇ။ ၵႃႇထႃႇဢၼ်တီႈႁဝ်းဝႃႈငၢႆႈႁႂ်ႈပိူၼ်ႈၼႆႉ ၵႃႇထႃႇဢၼ်တႆးႁဝ်း ဢၼ်ၵိုၵ်းၵိုၵ်းမႃးတႆးႁဝ်းတႄႉ သမ်ႇပုတ်ႉထေႇၼႆႉၼႃႇ။ ၵႃႇထႃႇသမ်ႇပုတ်ႉထေႇၼႆႉ ပေႃးလႆႈၼႆလီၼႃႇၼႃႇ။ ပေႃးတေၵိၼ်ၶဝ်ႈ ႁဝ်းလၢတ်ႈသၢမ်ၵမ်း၊ ပေႃးတေၼွၼ်း လၢတ်ႈၵဝ်ႈၵမ်း၊ ပေႃးတေၵႂႃႇတၢင်း လၢတ်ႈၵဝ်ႈၵမ်း၊ ပေႃးၵူဝ်ၺႃးၽေး ႁႂ်ႈလၢတ်ႈ 11 ၵမ်း ၼၼ်ႉၼႃႇ။ ၵႃႇထႃႇသမ်ႇပုတ်ႉထေႇၼႆႉလီၼႃႇ။ လိူဝ်ၵႃႇထႃႇသမ်ႇပုတ်ႉထေႇယဝ်ႉၼႆသမ်ႉ မိူဝ်ႈလဵဝ်ၼႆႉ ပိူၼ်ႈလၢတ်ႈဢိတိပိသေႃးၼႃႇ။ ဢိတိပိသေႃးၼႆႉၵေႃႈ လၢတ်ႈဢသၢၵ်ႈၸေႈ ဝၼ်းလႂ်ဝၼ်းၼၼ်ႉ ႁဵတ်းၼႆၵေႃႈလႆႈၼႃႇ။ ဢိတိပိသေႃးၵေႃႈလႆႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ဢၼ်ၸဝ်ႈႁဝ်းၶဝ်သွၼ်ယူႇၼၼ်ႉ ဢၼ်ၸဝ်ႈသြႃႇႁဝ်းၶဝ် တီႈလင်လင်ဢွၵ်ႇမႃးသွၼ်ဝႃႈ ႁႂ်ႈလၢတ်ႈၵူႈဝၼ်းၵူႈဝၼ်းၼၼ်ႉဝႃႈ မီးၵဝ်ႈၵမ်းၼၼ်ႉၼႃႇ။ ပုတ်ႉထံ သရၼံ ၵၸ်ႉသႃႇမိ၊ ထမ်ႇမံ သရၼံ ၵၸ်ႉသႃႇမိ၊ သင်ႇၶံ သရၼံ ၵၸ်ႉသႃႇမိ၊ လၢတ်ႈၵဝ်ႈၵမ်းၼႃႇ။ ဢၼ်ၼႆႉၵေႃႈလီၼႃႇ ၼႆၶႃႈၼေႃႈ။ ဢၼ်ၼႆႉတႄႉ ပဵၼ်လွင်ႈတေႃႇတႆႇၶႆႈၼႄၵၼ်ၶႃႈ။ လွင်ႈဝႃႈ ႁဵတ်းႁိုဝ်တေလီၼႃႇ၊ ဢမ်ႇဝႃႈလွင်ႈယူႇ ႁဵတ်းႁိုဝ်ယူႇ ႁႂ်ႈၶႅမ်ႉ ႁႂ်ႈ လႆႈႁႃၵိၼ်ငၢႆႈ လွင်ႈယူႇသဝ်း။ ၵမ်းၼႆႉသမ်ႉ လွင်ႈထၢတ်ႈၸႂ်ႁႅင်းၸႂ် ဢၼ်ဝႃႈၸႃႉသမ်ႉလူဝ်ႇ။ ၵူၼ်းႁဝ်းၼႆႉ ပေႃးမီးထၢတ်ႈၸႂ် ပေႃးမီးႁႅင်းၸႂ် မၼ်းၵေႃႈမီးတၢင်းမၼ်ႈၸႂ်ၼေႃႈ၊ မီးတၢင်းမၼ်ႈၸႂ်။ ဢၼ်ၼႆႉပဵၼ်လွင်ႈဢုပ်ႇၵၼ်ၶႃႈၶႃႈၼေႃႈ။ မိူဝ်ႈလဵဝ်ၼႆႉၶႃႈ ယွၼ်းလိုဝ်ႈၵၼ်ၼႆၵွၼ်ႇ။ ပေႃးတၢင်ႇဝၼ်းပေႃးတၼ်း ၵွႆႈမႃးႁူပ်ႉၵၼ်ထႅင်ႈၶႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်း ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။